ၼႆႉ မိူဝ်ႈၼႆႉ မီးႁႃႉ ထူဝ်ႇပႄႇလေႃႇႁႃႉ သိုဝ်ႉထူဝ်ႇပႄႇလေႃႇမႃး တေႁဵတ်းထူဝ်ႇပႄႇလေႃႇသႃႇႁႃႉၼႃႇ။ ငၢႆႈငၢႆႈၶႃႈ ပႂ်ႉတူၺ်းဢိတ်းၶွင်။ ၵမ်းတၢင်းၵေႃႈ သႂ်ႇမၢၵ်ႇၶိူဝ်သူမ်ႈၼႆႉၶႃႈၼႃႇ ၶၢတ်ႇဢမ်ႇလႆႈၶႃႈ မၢၵ်ႇၶိူဝ်သူမ်ႈၼႆႉ။ ဢူဝ်း မူၼ်ႉ ပေႃးဢမ်ႇမီးမၢၵ်ႇၶိူဝ်သူမ်ႈၼႆ ယၢဝ်းၶႃႈ ဢမ်ႇဝၢၼ်ၼႃႇ။ သႂ်ႇမၢၵ်ႇၶိူဝ်သူမ်ႈၼႆႉၶႃႈၼေႃႈ။ ထႅင်ႈဢၼ်ၵေႃႈ ၽၵ်းမီႇၶႃႈၼႃႇ သွင်မဵဝ်းၼႆႉၶႃႈ ၽၵ်းမီႇလႄႈ မၢၵ်ႇၶိူဝ်သူမ်ႈ။ ၼႆႉ သွင်မဵဝ်း မီးမၢၵ်ႇၶိူဝ်သူမ်ႈလႄႈ ၽၵ်းမီႇၶႃႈ ထွၵ်ႇသႂ်ႇဝၢၼ်ႇလူင်းၵၼ်ၶႃႈၼႃႈ။ ၵမ်းၼႆႉ ႁွႆႈမႃးသႂ်ႇၵီႈယႃၶႃႈ။ တၢင်းဢဝ်ၵိူဝ်ၶႃႈၼေႃႈ၊ သႂ်ႇၵိူဝ်လူင်းၵႂႃႇ။ ထႅင်ႈမဵဝ်းၵေႃႈ ၽွင်ပႃၶႃႈ၊ ၵိူဝ်လႄႈ ၽွင်ပႃ။ ၵမ်းၼႆႉၵေႃႈ ပဵၼ်ၼမ်ႉမၼ်းၶႃႈၼေႃႈ၊ ၼမ်ႉမၼ်းလိပ်းၼႆႉၶႃႈၼႃႈ။ ပေႃးၶႂ်ႈဝၢၼ် ၶႂ်ႈၼၼ်ႉၵေႃႈ ၼမ်ႉမၼ်းငႃးၸိူဝ်းၼႆႉ သႅင်ႁွမ်လီ၊ ၼမ်ႉမၼ်းမၢၵ်ႇၵွၵ်ႇၼႆႉ လီတေႃႇတူဝ်ႁဝ်း။ ၵမ်းၼႆႉၵေႃႈ ပဵၼ်တီႈႁဝ်းလူင်းၵႂႃႇၶႃႈ။ ၼၼ်ႉၶႃႈ။ ဢေႃႈ ၵေႃႈ ၵမ်းၼႆႉၵေႃႈ ၶူၼ်ႉႁႂ်ႈၶဝ်ႈၵၼ်ၶႃႈၼႃႈ။ ဢဝ်သဵဝ်ႈမႃး။ ပဵၼ်လေႃႉသႃႇၶႃႈ။ ၼႃႈၶႃႈ ၵိၼ်ၸွမ်းၵၼ် ၵိၼ်ၵပ်းၶဝ်ႈၵေႃႈ ဝၢၼ်ၼႆႉ ထိုင်ၼႃႈ ၵေႃႈမၵ်ႉတႄႉ။ ဢဝ်ပဵၼ်မိူၼ်ၼၼ်ၼႃႇ။ မၼ်းၵေႃႈ သူမ်ႈၼမ်ၼမ်ၼႆ ဝၢၼ်လီၶႃႈ။ ၼႃႈႁႃႉ ၵေႃႈမီး ၶယဝ်ႉ။